မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 14 လိူၼ်ထူၼ်ႈ 6 ပီ 2025 ၶႃႈၼေႃႈ။ ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ဝၼ်းမိူဝ်ႈၼႆႉၵေႃႈ ထူပ်းၺႃးၵၼ်ၼႂ်းၶၢဝ်းယၢမ်းၵၢင်ဝၼ်းၼႆႉ လၢႆဝၼ်း ဢမ်ႇမီးၶၢဝ်းယၢမ်းတူဝ်ႈတၼ်းမႃးႁူပ်ႉထူပ်းၺႃးပီႈၼွင်ႉၶဝ်ၼႆ ဝၼ်းမိူဝ်ႈၼႆႉၵေႃႈ ဢဝ်တိုဝ်ႉတၢင်း ၶၢဝ်းယၢမ်းတူဝ်ႈတၼ်းလႄႈ မႃးႁူပ်ႉထူပ်းၺႃးၵၼ်ယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ယုမ်ႇယမ်ဝႃႈ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေလႆႈႁၼ်ၶၢဝ်ႇၼွၵ်ႈမိူင်း ၸိူဝ်းဢၼ်သူၼ်ၸႂ်ၶၢဝ်ႇၼွၵ်ႈမိူင်းၶႃႈၼေႃႈ။ ၶၢဝ်ႇဢၼ်ၼၼ်ႉတႄႉ လႆႈဝႃႈပဵၼ်ၶၢဝ်ႇလိုဝ်းလင်လူင်တူဝ်ၵမ်ႇၽႃႇ။ ဢၼ်ၼၼ်ႉၵေႃႈ တေပဵၼ်ၶၢဝ်ႇပၢင်တိုၵ်း ဢိတ်ႇသရေးလႄႈ ဢီႇရၢၼ်း တိုၵ်းၵၼ် မိူဝ်ႈဝၼ်းထီႉ 13 ၶၢဝ်းယၢမ်း 3 မူင်း ၵၢင်ၼႂ်ၸဝ်ႉ ဝၼ်းထီႉ 13 ၶႃႈၼေႃႈ။ ပၢင်တိုၵ်းတီႈၼႆႈၼႆႉၼႆ ဢၼ်ပဵၼ်ဢိတ်ႇသရေးၶဝ်တႄႉ ၶဝ်မီးယိူင်းဢၢၼ်း တႃႇတေပိုတ်ႇပၢင်တိုၵ်းမႃးၼႆႉ ႁိုင်ယဝ်ႉ။ မိူဝ်ႈပၢၼ် ပရထႃးၼႃးထိပေႃးတီး ၸူဝ်ႇပၢႆႇတဵၼ်ႇ ၽူႈၼမ်းမိူင်းဢမေႇရိၵၢၼ်ႇၶဝ် သမ်ႉတုၵ်းယွၼ်းဝႆႉဝႃႈ ယႃႇပေႁိပ်ႈတိုၵ်း ၽၢႆႇတၢင်းဢမေႇရိၵၢၼ်ႇၶဝ် တေဢုပ်ႇဢူဝ်းၵွၼ်ႇ လွင်ႈၼိဝ်းၶလီးယႃးၶွင်ဢီႇရၢၼ်းၼၼ်ႉၼႆ ဢမေႇရိၵၢၼ်ႇၶဝ်ယွၼ်းဝႆႉၶႃႈၼေႃႈ။ ထိုင်မႃးပၢၼ် တူဝ်ႇၼႄႇထရမ်ႉၵေႃႈ ၶိုၼ်းသိုပ်ႇတုၵ်းယွၼ်းတီႈဢိတ်ႇသရေးဝႃႈ ယႃႇပေႁိပ်ႈယိုဝ်းဢီႇရၢၼ်း တေဢဝ်လွင်ႈတၢင်းဢုပ်ႇဢူဝ်းသေ ၵႄႈၶႆပၼ်ႁႃ ယွၼ်းႁႂ်ႈဢီႇရၢၼ်းၶဝ် ၵိုတ်းလိုဝ်ႈလွင်ႈႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼႆ ၽၢႆႇတၢင်းပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၶဝ်ၵေႃႈ ဢွၵ်ႇမႃးတုၵ်းယွၼ်းဝႆႉၶႃႈၼေႃႈ။ ၵမ်းၼႆႉ ဢုပ်ႇၵၼ်ယဝ်ႉ ၵူၺ်းၵႃႈ မၼ်းလႆႈဢုပ်ႇၵၼ်တူဝ်တေႃႇတူဝ် ဢမ်ႇလႆႈဢုပ်ႇၵၼ်ၵေႃႉတေႃႇၵေႃႉ မၼ်းလႆႈဢုပ်ႇၽၢၼ်ႇၵူၼ်းၵၢင်မၼ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၵႃႇတႃႇၶဝ်ၼႆႉ ဢီးယိပ်ႉၶဝ်ၼႆႉ ယဝ်ႉၵေႃႈ တင်းယူးရူပ်ႉၶဝ် လၢႆမိူင်းၶႃႈၼေႃႈ တီႈတႃႇတေမႃးငူပ်ႉငီႉဢုပ်ႇဢူဝ်းၵၼ်တင်းဢီႇရၢၼ်းၼေႃႈ ႁႂ်ႈပေႃးၸၢင်ႈၵိုတ်းလိုဝ်ႈလွင်ႈႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼႆ ဢမေႇရိၵၢၼ်ႇၶဝ်တုၵ်းယွၼ်းမႃး ယဝ်ႉၵေႃႈ ဢုပ်ႇၵၼ်မႃးၵေႃႈ ဢမ်ႇပဵၼ်ၼမ်ႉပဵၼ်တူဝ်။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈ ႁၼ်ဝႃႈ မၼ်းၵေႃႈယၢမ်ႈလွၵ်ႇဝႆႉဝႃႈ ပေႃးဝႃႈၶေႃႈတူၵ်းလူင်းၵၼ် ဢမ်ႇပဵၼ်တၢင်းၵၢၼ်တႄႉ တေပိုတ်ႇၾႆးၶဵဝ်ပၼ် ႁႂ်ႈဢိတ်ႇသရေးၼႆႉ ယိုဝ်းသႂ်ႇတီႈၶူင်းသၢင်ႈႁဵတ်းၼိဝ်းၶလီးယႃးၶွင်ဢီႇရၢၼ်း။ ဢမေႇရိၵၢၼ်ႇၵေႃႈယၢမ်ႈ မိူၼ်ၸိူင်ႉၼင်ႇ ၽူႈၼမ်းဢမေႇရိၵၢၼ်ႇၵေႃႈ ယၢမ်ႈမႃးပိုၼ်ၽၢဝ်ႇဝႆႉၶေႃႈၼႆႉၶႃႈၼေႃႈ။ ထိုင်မႃးဝၼ်းထီႉ 13 ၶၢဝ်းယၢမ်း 3 မူင်း ၵၢင်ၼႂ်ၸဝ်ႉၼၼ်ႉၼႆ ၽၢႆႇတၢင်းဢိတ်ႇသရေးၶဝ်ၼႆႉ ဢဝ်ၶိူင်ႈမိၼ်တိုၵ်းၼႆႉ 200 လမ်းၶႃႈၼေႃႈ။ ဢဝ်ၶိူင်ႈမိၼ်တိုၵ်း 200 လမ်း ၶဝ်ႈတိုၵ်းယိုဝ်းသႂ်ႇၼႂ်းပိုၼ်ႉတီႈ ဢၼ်မီးႁူင်းၾႆးၾႃႉ ႁူင်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၶႃႈၼေႃႈ။ ယဝ်ႉၵေႃႈ ဢၼ်တီႈပဵၼ်တီႈတင်ႈၵၢၼ်သိုၵ်းၶွင်ဢီႇရၢၼ်းၶဝ် လူၺ်ႈတီႈဢီႇရၢၼ်းၼႆႉ ဢမ်ႇတၼ်းတင်ႈတူဝ်ၶႃႈၼေႃႈ။ ဢီႇရၢၼ်းၶဝ်ၼႆႉ လႆႈလူႉတၢႆ ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇ ၽူႈၼမ်းသုင်သုတ်းၶဝ်ၵႂႃႇ ႁႃႈၵေႃႉၶႃႈၼေႃႈ။ ၼႂ်းႁႃႈၵေႃႉၼၼ်ႉတႄႉၵေႃႈ မိူၼ်ၸိူင်ႉၼင်ႇ မူဝ်းႁႃႇမတ်ႉ ပႃႇၵီႇရီႇၼႆႉ မူဝ်းႁႃႇမတ်ႉ ပႃႇၵီႇရီႇၼႆႉ မၼ်းပဵၼ်ၽၢႆႇၵၢၼ်သိုၵ်းၶႃႈၼေႃႈ ပွင်ၵၢၼ်သိုၵ်းၼေႃႈ။ ဢၼ်ၼႆႉၵေႃႈ လႆႈထုၵ်ႇတၢႆၵႂႃႇ ၼႂ်းတီႈပၢင်တိုၵ်း တီႈဢိတ်ႇသရေးၶဝ်တိုၵ်း မိူဝ်ႈယၢမ်းၵၢင်ၼႂ်ၸဝ်ႉၶႃႈၼေႃႈ။ ၵမ်းၼႆႉၵေႃႈ ႁူဝ်းသဵၼ်း သႃႇလႃႇမီႇၼႆႉၶႃႈၼေႃႈ။ ႁူဝ်းသဵၼ်း သႃႇလႃႇမီႇၼႆႉၵေႃႈ ပဵၼ်ၽၢႆႇၵၢၼ်သိုၵ်းၼင်ႇၵဝ်ႇၶႃႈၼေႃႈ၊ ပဵၼ်ၽၢႆႇၵၢၼ်သိုၵ်းၼင်ႇၵဝ်ႇ။ မၼ်းၼႆႉၵေႃႈ လႆႈတၢႆၵႂႃႇ ၼႂ်းပိုၼ်ႉတီႈပၢင်တိုၵ်းၶႃႈၼေႃႈ။ ဢၼ်ၼႆႉပဵၼ်ၽူႈၼမ်းဢၼ်ယႂ်ႇလၢႆလၢႆၶႃႈၼႃႇ။ ယဝ်ႉၵေႃႈ ထႅင်ႈၵေႃႉၼိုင်ႈၵေႃႈ ၵူဝ်းလႅမ်ႇ ဢလီႇရႃႇသိတ်ႉၼႆႉၶႃႈၼေႃႈ။ ၵူဝ်းလႅမ်ႇ ဢလီႇရႃႇသိတ်ႉၼႆႉၵေႃႈ ပဵၼ်ၽၢႆႇပွင်ၵၢၼ်သိုၵ်းၵေႃႉၼိုင်ႈၼင်ႇၵဝ်ႇၶႃႈၼေႃႈ။ ဢၼ်ၼႆႉၵေႃႈ လႆႈတၢႆၵႂႃႇ တီႈၼႂ်းပၢင်တိုၵ်း တီႈဢိတ်ႇသရေး။ လိူဝ်ၼၼ်ႉၵေႃႈ တေမီးထႅင်ႈ ၽၢႆႇၽူႈလူင်ႉလႅၼ်ႇ ၵဵဝ်ႇၵပ်းလူၺ်ႈလွင်ႈၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼႆႉ သွင်ၵေႃႉၶႃႈၼေႃႈ။ ပွင်ႇဝႃႈ တင်းမူတ်းတင်းသဵင်ႈ ၵူၼ်းၶွင်ဢိတ်ႇသရေးၶဝ် ၵူၼ်းၶွင်ဢီႇရၢၼ်းၶဝ်ၼၼ်ႉ ၽူႈၼမ်းသုင်သုတ်းၼႂ်းၵၢၼ်သိုၵ်းၶႃႈၼေႃႈ တၢႆၵႂႃႇႁႃႈၵေႃႉၼေႃႈ။ တၢႆၵႂႃႇႁႃႈၵေႃႉၼႆႉ မၢႆထိုင် ဢၼ်ပႃးဝႆႉ ၽၢႆႇဢၼ်ၵႄႈၶႅၼ်ႇၽၢႆႇၼိဝ်းၶလီးယႃးၼေႃႈ ဢၼ်ၵႄႈၶႅၼ်ႇၽၢႆႇထႅၵ်ႉၼူဝ်ႇလူဝ်ႇၵျီႇ ၵပ်းလူၺ်ႈလွင်ႈၶေႇမီႇ ၸိူဝ်းၼၼ်ႉၶႃႈၼေႃႈ။ ၸိူဝ်းၼႆႉၵေႃႈ လႆႈတၢႆၵႂႃႇၼႆ ႁႃႈၵေႃႉ။ ဝၢႆးသေၼၼ်ႉၼႆ ဢီႇရၢၼ်းၵေႃႈ ဢွၵ်ႇမႃးပိုၼ်ၽၢဝ်ႇၵမ်းလဵဝ်ၶႃႈၼေႃႈ။ ဢၼ်ပဵၼ်ၽူႈၼမ်းဢီႇရၢၼ်းၵေႃႈ ဢွၵ်ႇမႃးပိုၼ်ၽၢဝ်ႇ ဝႃႈတေၽွမ်ႉတႃႇတေတွပ်ႇတႅၼ်းၶိုၼ်း ၵူႈၼိဝ်ႉ ၵူႈသွၵ်ႇ ၼႂ်းၽႅၼ်ႇလိၼ်ၶွင်ဢိတ်ႇသရေးၼႆႉၶႃႈၼေႃႈ။ ဢၼ်ပဵၼ် ပရထႃးၼႃးထိပေႃးတီး ဢလီႇ ၶႃႇမေႇၼီႇဢီႇၼႆႉၶႃႈၼေႃႈ။ ဢလီႇ ၶႃႇမေႇၼီႇဢီႇၼႆႉၵေႃႈ မၼ်းၵေႃႈ ပဵၼ်ၽူႈၼမ်း လႆႈဝႃႈမၼ်းၵႂႃႇၼႅဝ်းသၢႆၵၢင်ဢိတ်းၼိုင်ႈၶႃႈၼေႃႈ။ မၼ်းၸႂ်ႈဢၼ်ၼႅဝ်းမုသလိမ်ႇတႄႉတႄႉၶႃႈၼေႃႈ။ မၼ်းဝၢႆးလင်မႃးၼႆႉ မၼ်းၵေႃႈမီးလွင်ႈလူတ်းလွင်ႈ လွင်ႈၶဵင်ႈၶတ်းတၢင်းသႃႇသၼႃႇၼေႃႈ လွင်ႈၵမ်ၵႅၼ်ႇၼိူဝ်သႃႇသၼႃႇႁႅင်းၼႃႇၼၼ်ႉ မၼ်းတေႁဵတ်းႁႂ်ႈမိူင်းဢီႇရၢၼ်းၼႆႉတူၵ်းတႅမ်ႇၼႆႉ မၼ်းၵေႃႈတေပဵၼ်ၵူၼ်းၵႂႃႇၼႅဝ်းတၢင်းသၢႆၵၢင်ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉ ၵူၼ်းၵေႃႉၼႆႉၼႆႉ ဢလီႇ ၶႃႇမေႇၼီႇဢီႇၼႆႉ ၽႂ်ၵေႃႈ ယုမ်ႇယမ်ဝႃႈ မိူင်းဢီႇရၢၼ်းၼႆႉ မၼ်းတေပဵၼ်မိူင်းဢၼ်ၶိုၼ်ႈယႂ်ႇၵႂႃႇ သင်ၸိူဝ်ႉဝႃႈ ဢလီႇၶမေႇၼီႇဢီႇၼႆႉ မၼ်းၵႂႃႇၼႅဝ်းတၢင်းသၢႆၵၢင်ၼႆၶႃႈၼေႃႈ။ ၶဝ်တင်ႈတၢင်းမုင်ႈမွင်းဝႆႉသုင်ၼႃႇၶႃႈၼႃႇ ၽူႈၼမ်းၶဝ်ၼႆၶႃႈၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉ မၼ်းၵေႃႈဢွၵ်ႇမႃးၼႅဝ်းတၢင်းသၢႆၶႅင်မိူၼ်ၵၼ်။ ယဝ်ႉၵေႃႈ ၽွမ်ႉတွၼ်ႈတႃႇတေၶိုၼ်းတွပ်ႇတႅၼ်းဢိတ်ႇသရေး ၵူႈၼိဝ်ႉ ၵူႈသွၵ်ႇ ၵူႈဝႃး ဢၼ်ၼႂ်းၽႅၼ်ႇလိၼ်ၶွင်ဢိတ်ႇသရေးၼႆၶႃႈၼေႃႈ။ ဝၢႆးသေမၼ်းပိုၼ်ၽၢဝ်ႇၸိူင်ႉၼၼ်ၵေႃႈ ၽၢႆႇတၢင်းဢီႇရၢၼ်းၶဝ်ၵေႃႈ ၶိုၼ်းဢဝ် ขีปนาวุธၼႆႉ ယိုဝ်းမႃးၼႆႉ ဢမ်ႇတႅမ်ႇၵႂႃႇ 200 လုၵ်ႈၶႃႈၼေႃႈ။ ယဝ်ႉၵေႃႈ တရူၼ်းၼႆႉၵေႃႈ 100 လမ်းၶႃႈၼေႃႈ။ တီႈၼၼ်ႈၼႆႉ ယိုဝ်းမႃးၼႆႉ မႃးသႂ်ႇတီႈမိူင်းလူင်ၶွင်ဢိတ်ႇသရေးၶဝ်ၼေႃႈ ၵုင်းထႄးဢဝိပ်ႉ ယဝ်ႉၵေႃႈ ၼႂ်းပိုၼ်ႉတီႈတီႈၼႆႈၼႆႉ ယဝ်ႉၵေႃႈ ယေႇရုသလဵမ်ႇၼႆႉၶႃႈၼေႃႈ မိူင်းလူင်သွင်ဢၼ်ၼႆႉၶႃႈၼေႃႈ။ ယေႇရုသလဵမ်ႇၼႆႉ ၶဝ်တိုၵ်ႉတေႁႃလႆႈမႃး မိူဝ်ႈပၢၼ်တူဝ်ႇၼႄႇထရမ်ႉ မိူဝ်ႈပၢၼ်ပၢတ်ႈဢွၼ်တၢင်း မိူဝ်ႈပွၵ်ႈၼႆႉ မိူင်းဢၼ်ၼၼ်ႉၼႆႉ မၼ်းတေပဵၼ်တင်းသွင်ၵေႃႉၼႆႉ ပဵၼ်ၸဝ်ႈၶွင်မၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ပႃႇလႅတ်ႉသတၢႆးႁေ ယဝ်ႉၵေႃႈ ဢိတ်ႇသရေး။ ၵူၺ်းၵႃႈ ၵမ်းလိုၼ်းမႃး ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ မၵ်းမၼ်ႈဝႃႈ ႁႂ်ႈပဵၼ်မိူင်းၶွင်ဢိတ်ႇသရေးၵႂႃႇၼႆ။ တီႈၼႆႈၵေႃႈ ႁဵတ်းႁႂ်ႈပႃႇလႅတ်ႉသတၢႆးၶဝ် ဢမ်ႇပေႃးၸႂ်တႄႉတႄႉ ၵူၺ်းၵႃႈဝႃႈ မၼ်းႁဵတ်းသင်လႆႈၶႃႈၼေႃႈ။ ၵေႃႈလႆႈတူၵ်းပဵၼ်ၶွင်ဢိတ်ႇသရေး ပဵၼ်မိူင်းလူင်မၢႆသွင်ၶႃႈၼေႃႈ။ ယေႇရုသလဵမ်ႇၼႆႉ ပဵၼ်မိူင်းလူင်မၢႆသွင် ယဝ်ႉၵေႃႈ ၵုင်းထႄးဢဝိပ်ႉၼႆႉ ပဵၼ်မိူင်းလူင်မၢႆၼိုင်ႈၶႃႈၼေႃႈ။ တီႈၼႆႈၼႆႉ ၺႃးၵိၼ် ขีปนาวุธၼႆႉ 200 လုၵ်ႈ ယဝ်ႉၵေႃႈ တရူၼ်းၼႆႉ 100 လမ်းၼႆႉ ပွႆႇမႃးမၢင်ႇဢိတ်ႇသရေး။ ၵူၺ်းၵႃႈ သုၼ်ႇယႂ်ႇၼေႃႈ သုၼ်ႇယႂ်ႇၼၼ်ႉ ဢိတ်ႇသရေးၼႆႉ ယိုဝ်းတူၵ်းပႅတ်ႈၶႃႈၼေႃႈ။ မၼ်းတူၵ်းသႂ်ႇၼႂ်းမိူင်းဢိတ်ႇသရေးတႄႉတႄႉၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းႁူဝ်ပၢၵ်ႇၼႆႉ မၼ်းၵေႃႈတေတူၵ်းမွၵ်ႈႁႃႈပုၼ်ႈၶႃႈၼေႃႈ။ တီႈလိူဝ်ၼၼ်ႉၵေႃႈ ႁႄႉၵင်ႈလႆႈတင်းၵၢင်ႁၢဝ်ၼၼ်ႉၶႃႈၼေႃႈ။ တီႈၼႆႈၵေႃႈ လႆႈဝႃႈပဵၼ်ပၢင်တိုၵ်းယႂ်ႇတႄႉၶႃႈၼႃႇ။ ဢိတ်ႇသရေးၵေႃႈ မၼ်းတွၼ်ႈလႃႈလီႈၸႂ်ႉၶိူင်ႈမိၼ်ပဵၼ် 200 လမ်းၶႃႈၼႃႇ ၶဝ်ႈတိုၵ်းၼႆႉၶႃႈၼႃႇ ၶိူင်ႈမိၼ် 200 လမ်း ၶဝ်ႈတိုၵ်းတီႈဢီႇရၢၼ်း။ ၵမ်းၼႆႉ တင်းသွင်ၽၢႆႇၼႆႉတႄႉ တင်းဢိတ်ႇသရေးၶဝ်တႄႉ မၼ်းပႆႇမီးၵူၼ်းလူႉၵူၼ်းတၢႆၶႃႈၼေႃႈ။ ၵူၼ်းတၢႆၵေႃႈ တေပဵၼ်ၵေႃႈ ပေႃးပဵၼ်လႆႈၵေႃႈ ပဵၼ်လႆႈၵူၼ်းမိူင်းၵူၺ်းၼႃႇ ၵူၼ်းသိုၵ်း ၵူၼ်းဢၼ်ပဵၼ်ၽူႈမီးၸၼ်ႉၼႂ်းဢိတ်ႇသရေးၼၼ်ႉ ပႆႇတၢႆသေၵေႃႉ။ ၵမ်းၼႆႉ ၽၢႆႇဢီႇရၢၼ်းၼႆႉ ၽူႈမီးၸၼ်ႉဢၼ်လၢႆလၢႆ ၽူႈမီးၸၼ်ႉလၢႆလၢႆၶႃႈၼေႃႈ ဢၼ်မီးၸိုဝ်ႈမီးသဵင် မီးၵႃႈမီးၶၼ် ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းလူင်ႉလႅၼ်ႇၶွင်ၼိဝ်းၶလီးယႃးၶဝ်ၸိူဝ်းၼႆႉၼႆႉ တၢႆၵႂႃႇပႃးတီႈၼႆႈၼႆႉ ႁဵတ်းႁႂ်ႈဢီႇရၢၼ်းၶဝ်ၼႆႉ ၽွမ်ႉတႃႇတေတွပ်ႇတႅၼ်းပဵၼ်ပၢင်တိုၵ်းယႂ်ႇၼႆႉ ဢီႇရၢၼ်းၵေႃႈ သင်ႇၵၢၼ်တင်းသဵင်ႈၶႃႈၼေႃႈ ၽွမ်ႉတႃႇတေၵိူတ်ႇပဵၼ်ပၢင်တိုၵ်းယႂ်ႇၼႆႉ။ ၵမ်းၼႆႉ မိူဝ်ႈၽွင်းယၢမ်းဢၼ်တီႈ ဢိတ်ႇသရေးလႄႈ ဢီႇရၢၼ်းၶဝ်ယိုဝ်းၵၼ်ယူႇၼၼ်ႉၼႆႉ ၽၢႆႇဢမေႇရိၵၢၼ်ႇ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လႆႈလၢတ်ႈဝႃႈ ဢမ်ႇၵဵဝ်ႇၶွင်ႈသင်တင်းဢမေႇရိၵၢၼ်ႇၼႃႇ ၶဝ်ဢွၵ်ႇမႃးပၢၵ်ႈဝႆႉၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈၶၢဝ်းယၢမ်းဢၼ်ဢီႇရၢၼ်းဢဝ် ขีปนาวุธ ယိုဝ်းမႃးၼၼ်ႉတႄႉ ဢမေႇရိၵၢၼ်ႇၶဝ်သမ်ႉၸွႆႈဢိတ်ႇသရေးႁႄႉၽွင်ႈၼၼ်ႉၶႃႈၼေႃႈ။ ယူႇၼႂ်းပၢင်ႇလၢႆႇၵေႃႈ ယိုဝ်းႁႄႉၵင်ႈဝႆႉၼၼ်ႉၶႃႈၼေႃႈ။ ႁဵတ်းႁႂ်ႈ ขีปนาวุธ ၶွင်ဢီႇရၢၼ်းၼၼ်ႉ ဢမ်ႇတူၵ်းသႂ်ႇၼႂ်းဢိတ်ႇသရေးလႆႈၼမ်ၼၼ်ႉၶႃႈၼေႃႈ။ ဢၼ်လၢတ်ႈတႄႉလၢတ်ႈဝႃႈ ဢမ်ႇၵဵဝ်ႇၶွင်ႈ ၵူၺ်းၵႃႈဝႃႈ သမ်ႉၸွႆႈႁႄႉၵင်ႈတၢင်းၵၢင်ႁၢဝ်ၼႆႉ ဢၼ်ၼႆႉ ဢီႇရၢၼ်းလၢတ်ႈဝႃႈ တေသင်ႇသွၼ်ၼေႃႈ တေသင်ႇသွၼ်ႁဵတ်းႁႂ်ႈဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ ပေႃးတေလႆႈႁူႉလွင်ႈၸဵပ်းသႅပ်ႇ ယဝ်ႉၵေႃႈ တေလႆႈသၢႆႈတႅၼ်းၼင်ႇဢၼ်မၼ်းၵိုင်ႇတၢၼ်ႇၼၼ်ႉၶႃႈၼေႃႈ။ ၽၢႆႇဢီႇရၢၼ်းၵေႃႈ ဢွၵ်ႇမႃးပိုၼ်ၽၢဝ်ႇ လႆႈဝႃႈၶႅင်ႁႅင်းဝႆႉၶႃႈၼေႃႈ။ ၵမ်းၼႆႉ ၼေႇတၼ်ႇယႃႇႁူႇၼႆႉ လွင်ႈတၢင်းဢၼ်တီႈမၼ်းၵႂႃႇတိုၵ်းၼေႃႈ ၽူႈၼမ်းဢိတ်ႇသရေးၼႆႉ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ဢၼ်ပဵၼ်ၽူႈၼမ်းဢိတ်ႇသရေးၶဝ်တႄႉၵေႃႈ ၶဝ်ၵေႃႈလၢတ်ႈဝႃႈ ၶဝ်မၼ်းဝႃႈၼၼ်ႉ ၶဝ်ၵေႃႈလၢတ်ႈဝႃႈ ပေႃးဢမ်ႇလူင်းမိုဝ်းႁဵတ်းပႅတ်ႈဢွၼ်တၢင်းၵေႃႈ ပေႃးဝႃႈဢီႇရၢၼ်းၼႆႉ ႁဵတ်းလႆႈၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၶဝ် ယဝ်ႉၵႂႃႇမိူဝ်ႈလႂ်ၼႆ မိူင်းဢိတ်ႇသရေးၼၼ်ႉ တေဢမ်ႇမီးလွင်ႈႁူမ်ႇလူမ်ႈ တေဢမ်ႇမီးလွင်ႈလွတ်ႈၽေး။ ၼႂ်းဢၼ်ႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼၼ်ႉ ဢၼ်ပဵၼ်ဢီႇရၢၼ်းၶဝ်ၼႆႉ မၼ်းၸမ်တေယဝ်ႉ ဢမ်ႇထႅင်ႈလၢႆလိူၼ်ၵူၺ်းၼႆၶႃႈၼေႃႈ၊ ဢမ်ႇၸႂ်ႈၼပ်ႉပီဢေႃႈၶႃႈၼႃႇ၊ ၼပ်ႉလိူၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဢမ်ႇဢဝ်တိုဝ်ႉတၢင်းၶၢဝ်းယၢမ်းၼႆႉသေလႄႈ တိုၵ်းပႅတ်ႈဢီႇရၢၼ်း ဢမ်ႇယႃႉပႅတ်ႈၶူင်းသၢင်ႈၼိဝ်းၶလီးယႃးၶဝ်တႄႉ မိူင်းဢိတ်ႇသရေးၼႆႉ တေဢမ်ႇလွတ်ႈၽေးၼႆၶႃႈၼေႃႈ။ ယွၼ်ႉပိူဝ်ႈႁဝ်းလူဝ်ႇႁႄႉၵင်ႈၽႅၼ်ႇလိၼ်ဝၢၼ်ႈမိူင်းႁဝ်းလႄႈ ႁဝ်းၵေႃႈလႆႈ ၵႃႈလႆႈ ယႃႉပႅတ်ႈဢွၼ်တၢင်း ပေႃးဢမ်ႇႁဵတ်းၸိူင်ႉၼၼ်ၼႆ ၵူၼ်းၶိူဝ်းႁဝ်း ၵူၼ်းမိူင်းႁဝ်း တေဢမ်ႇလႆႈၵတ်းယဵၼ်။ ယွၼ်ႉပိူဝ်ႈဢီႇရၢၼ်းၶဝ် ယၢမ်ႈပိုၼ်ၽၢဝ်ႇဝႆႉမိူဝ်ႈဢွၼ်တၢင်း ဢီႇရၢၼ်းၶဝ်ယၢမ်ႈလၢတ်ႈဝႃႈ ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး တီႈယဝ်ႉမႃးလုၵ်ႈဢွၼ်တၢင်းသုတ်းၼၼ်ႉ တေၸၢမ်းယိုဝ်းသႂ်ႇၼႂ်းမိူင်းဢိတ်ႇသရေး ဢွၼ်တၢင်းသုတ်းၼႆၶႃႈဝႃႈ။ ယွၼ်ႉပိူဝ်ႈၵႂၢမ်းၶေႃႈၼႆႉသေ ႁဵတ်းႁႂ်ႈၵူၼ်းမိူင်းဢိတ်ႇသရေးၶဝ်ၼႆႉ ဢမ်ႇတမ်းၸႂ်လႆႈ ဢမ်ႇဝႆႉဝၢင်းၸႂ်လႆႈ လွင်ႈတႃႇတေႁူမ်ႇလူမ်ႈ ၸိုင်ႈမိူင်းတူဝ်ၵဝ်ႇၼၼ်ႉၶႃႈၼႃႇၼေႃႈ။ ၼပ်ႉတင်ႈတႄႇၼၼ်ႉမႃးၼႆႉ ဢိတ်ႇသရေးၶဝ်ၵေႃႈ ႁႃၵူႈသဵၼ်ႈတၢင်း တႃႇတေတိုၵ်းယႃႉပႅတ်ႈ တႃႇတေတိုၵ်းယႃႉပႅတ်ႈ ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ၶွင်ဢီႇရၢၼ်းၼၼ်ႉၶႃႈၼႃႇ။ တင်းသွင်ၽၢႆႇၼႆႉ ထဵင်ၵၢဝ်ႇႁႃၵၼ်ၼေႃႈ။ ၽၢႆႇဢီႇရၢၼ်းၵေႃႈ လၢတ်ႈဝႃႈ ႁဝ်းၵေႃႈမီးသၢၵ်ႈသေႇလၵ်းထၢၼ်မၼ်းမူတ်းယဝ်ႉ။ လွင်ႈဢၼ်ဢိတ်ႇသရေးၶဝ် မီးၶူင်းသၢင်ႈၼိဝ်းၶလီးယႃး တႂ်ႈလိၼ်ၶဝ်ၼႆၶႃႈၼေႃႈ။ ယဝ်ႉၵေႃႈမီး ၶဝ်ဝႃႈမီးဢေႇၵသၢၼ်ၶဝ်ၼေႃႈ မီးဝႂ်မိူၼ်ဝႂ်သင် ဝႂ်လၢႆးလဢဵတ်ႇ ႁူဝ်ယွႆႈယႅမ်ႉမၼ်းၼၼ်ႉ ဢၼ်ပဵၼ်ဢီႇရၢၼ်းၶဝ်ၼႆႉ လႆႈၶေႃႈမုၼ်းၵႂႃႇမူတ်းယဝ်ႉၼႆၼၼ်ႉၶႃႈၼေႃႈ။ ၶဝ်ၵေႃႈတေယိုဝ်းသႂ်ႇၼႆ ၵွၼ်ႇတီႈဢိတ်ႇသရေးတေယိုဝ်းသႂ်ႇၶဝ်တၢင်းၼႆၶႃႈၼႃႇ။ ဢၼ်ပဵၼ် ၽၢႆႇဢမေႇရိၵၢၼ်ႇ ၽၢႆႇဢီႇရၢၼ်းၶဝ် ဢွၵ်ႇမႃးပိုၼ်ၽၢဝ်ႇဝႆႉၼၼ်ႉ ပေႃးပိုၼ်ၽၢဝ်ႇဝႆႉၸိူင်ႉၼၼ်ၼႆ ၼေႇတၼ်ႇယႃႇႁူႇၼႆႉၵေႃႈ ႁႃလွၵ်းလၢႆးတိုၵ်းသိမ်းပႅတ်ႈဢွၼ်တၢင်းၼၼ်ႉၶႃႈၼႃႇၼေႃႈ။ ၵေႃႈလႆႈယိုဝ်းမိူဝ်ႈဝၼ်းထီႉ 13 ၶၢဝ်းယၢမ်း 3 မူင်းၵၢင်ၼႂ်ၸဝ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တင်းသွင်ၽၢႆႇ ၵမ်းၼႆႉ သင်ဝႃႈႁဵတ်းၼႆသေလႄႈ ဢီႇရၢၼ်းၼႆႉၵေႃႈ ပႆႇၵိုတ်းလွင်ႈၼိဝ်းၶလီးယႃး၊ ဢိတ်ႇသရေးၵေႃႈ ပႆႇၵိုတ်းလွင်ႈတႃႇတေယႃႉ ပွင်ႇဝႃႈ ပၢင်တိုၵ်းလူင်ပွၵ်ႈၵမ်းၼႆႉ တေယႂ်ႇႁႅင်းတႄႉတႄႉ ပဵၼ်ပၢင်တိုၵ်းဢၼ်ၶႃႈလၢင်ႉၵၼ်တင်းသွင်ၽၢႆႇၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း သင်ၸိူဝ်ႉဝႃႈ လႆႈၵိူတ်ႇပဵၼ်ပၢင်တိုၵ်းၵၼ်မႃးတႄႉတႄႉ ႁႅင်းတင်းသွင်မိူင်းၼႆႉ ၽႂ်ယႂ်ႇလိူဝ်ၽႂ် ယဝ်ႉၵေႃႈ ဢူၺ်းလီသမ်ႉပဵၼ်ၽႂ် ၽႂ်ဢၼ်တႃႇတေမႃးၸွႆႈၼႆႉ ၵမ်းၼႆႉ ၵမ်းၼႆႉ ႁဝ်းၶႃႈမႃးတူၺ်း သင်ၸိူဝ်ႉဝႃႈ လႆႈၵိူတ်ႇပဵၼ်ပၢင်တိုၵ်းၵၼ်ၼႆ တင်းသွင်ၽၢႆႇ ပၢင်တိုၵ်းယႂ်ႇၵိူတ်ႇၶိုၼ်ႈလႄႈ ဢမ်ႇမီးၽႂ်ႁၢမ်ႈလႆႈၶႃႈၼေႃႈ။ ႁဝ်းမႃးတူၺ်းဝႃႈ ႁႅင်းၽႂ်ယႂ်ႇလိူဝ်ၽႂ် ယဝ်ႉၵေႃႈ ဢူၺ်းလီၽႂ်သမ်ႉမီးၽႂ်လၢႆလၢႆၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးတူၺ်းႁႅင်းသိုၵ်းၶႃႈၼေႃႈ၊ ႁႅင်းသိုၵ်းတင်းသွင်ၸိုင်ႈမိူင်းၶႃႈၼေႃႈ။ ႁႅင်းသိုၵ်းတီႈမိူင်းဢိတ်ႇသရေးၼႆႉတႄႉ ဢၼ်ၽွမ်ႉတႃႇတေၶဝ်ႈတိုၵ်းၼေႃႈ၊ ဢၼ်ၽွမ်ႉတႃႇတေၶဝ်ႈတိုၵ်း ဢၼ်ၼၼ်ႉ ဢမ်ႇပႆႇၼပ်ႉပႃး ဢၼ်တႃႇတေႁၵ်ႉသႃၽႅၼ်ႇလိၼ် ၸိူင်ႉၼၼ်ၸိူင်ႉၼၼ်တႄႉ ဢမ်ႇပႆႇၼပ်ႉပႃး၊ ဢၼ်ၽွမ်ႉတႃႇတေဢဝ်ႁႅင်းသိုၵ်းၶဝ်ႈတိုၵ်းလႆႈၵမ်းလဵဝ်ၼၼ်ႉ ဢိတ်ႇသရေးၼႆႉ တေမီးယူႇ 169,500 ၵေႃႉဝႆႉၶႃႈၼေႃႈ။ 169,500 ၵေႃႉ ဢၼ်ၼႆႉၽွမ်ႉၶဝ်ႈတိုၵ်းၶႃႈ။ ဢၼ်ၽွမ်ႉၶဝ်ႈတိုၵ်းၼႆႉ ဢမ်ႇလႆႈမၢႆထိုင်ဝႃႈ ဢၼ်လူဝ်ႇပႂ်ႉၵႅတ်ႇၶႄဝၢၼ်ႈမိူင်း ဢၼ်လူဝ်ႇပႂ်ႉတူၺ်းထိုင်ၵူၼ်းမိူင်း လူဝ်ႇပႂ်ႉႁူမ်ႇလူမ်ႈၸိုင်ႈမိူင်းၼၼ်ႉ ပႆႇၼပ်ႉပႃးၶႃႈၼႃႇ။ ဢၼ်ၼၼ်ႉတေႁွင်ႉဝႃႈ ၵွင်ၵမ်လင်းၼုၼ် ၵွင်ၵမ်လင်းသိူမ်ၼႆႉ မၼ်းတေမီးမႃးထႅင်ႈ တႃႇတေႁၵ်ႉသႃၼႃႇ။ ဢၼ်ၽွမ်ႉၶဝ်ႈတိုၵ်း ၽွမ်ႉသူင်ႇႁႅင်းသိုၵ်းၶဝ်ႈတိုၵ်းၼႂ်းဢီႇရၢၼ်းၼၼ်ႉၶႃႈၼႃႇၼေႃႈ တေမီးယူႇ 169,500 ၵေႃႉ။ ၵမ်းၼႆႉ ႁဝ်းမႃးတူၺ်းၶိုၼ်း တၢင်းၽၢႆႇဢီႇရၢၼ်းၼႆႉ တေမီးယူႇ 600,000 ၼေႃႈ 610,000 ၵေႃႉ ၵႂႃႇၵၼ်ၼမ်ၼႃႇၶႃႈၼေႃႈ။ ဢၼ်ၼႆႉမီး 169,500 ၵေႃႉ ဢိတ်ႇသရေး။ ၵမ်းၼႆႉ ဢီႇရၢၼ်းသမ်ႉမီးယူႇ 610,000 ၵေႃႉၼေႃႈ ၶႂ်ႈဝႃႈၵႂႃႇၵၼ်ၶိုင်ႈပၢႆၶႃႈၼေႃႈ။ ၵမ်းၼႆႉ ႁႅင်းဢၼ်တႃႇတေၼုၼ်မၼ်းၶႃႈၼေႃႈ သင်ၸိူဝ်ႉဝႃႈ ႁႅင်းသိုၵ်း 600,000 ပၢႆ ဢၼ်ၼၼ်ႉၵေႃႈ 100,000 ပၢႆၼႆႉ ၶဝ်ႈတိုၵ်းၵၼ်ယဝ်ႉၼႆ ႁႅင်းဢၼ်တေယူႇတၢင်းလင် ၶဝ်ႈၸွႆႈၼၼ်ႉ ၶဝ်ဝႃႈ ၵွင်ၵမ်လင်းၼုၼ်ၶႃႈၼေႃႈ။ ဢၼ်ၼႆႉတေမီးယူႇ ၽၢႆႇဢိတ်ႇသရေးၶဝ် တေမီးယူႇ 465,000 465,000 ၵေႃႉၼႆၶႃႈၼေႃႈ။ 465,000 ၵေႃႉ ဢၼ်ၼႆႉ ဢၼ်ႁႅင်းတႃႇတေၵမ်ႉထႅမ်တၢင်းလင်မၼ်း။ ၵမ်းၼႆႉ ပေႃးမႃးတူၺ်းၽၢႆႇတၢင်းဢီႇရၢၼ်းၶဝ်သမ်ႉ တေမီးယူႇ 350,000 ၵေႃႉၼေႃႈ။ ပေႃးဝႃႈႁႅင်းၵွင်ၵမ်လင်းၼုၼ် ႁႅင်းတႃႇတေၸွႆႈထႅမ်ၼႆ ၽၢႆႇတၢင်း ဝႆႉၼႂ်းတူႈယဵၼ်ၼႃႇ။ ၵမ်းၼႆႉ ႁဝ်းပေႃးမႃးတူၺ်းၼႆ ဢၼ် 350,000 ၵေႃႉၶႃႈၼေႃႈ။ ဢၼ်ၼႆႉတေပဵၼ်ၵွင်ၵမ်လင်းၼုၼ်ၶွင်ဢီႇရၢၼ်း။ ဢၼ်ၼႆႉတေပွင်ႇဝႃႈ ဢိတ်ႇသရေးၼမ်လိူဝ်ယူႇ 100,000 ပၢႆၶႃႈၼေႃႈ။ ဢၼ်ၼႆႉ ဢိတ်ႇသရေးၼႆႉ တေမီးယူႇ 465,000 465,000 ဝႃႈၶႂၢင်ႉဢိတ်းၼိုင်ႈၶႃႈ 465,000 ၼေႃႈ။ ဢၼ်ၼႆႉၼႆႉ တီႈတၢင်းၵွင်ၵမ်လင်းၼုၼ် ႁႅင်းတႃႇတေၸွႆႈထႅမ်ၵမ်းလိုၼ်းၼၼ်ႉၶႃႈၼေႃႈ။ ၵမ်းၼႆႉ ႁႅင်းသိုၵ်းတင်းသွင်ၽၢႆႇၼႆႉၵေႃႈ ပေႃးဢဝ်ၵွင်ၵမ်လင်းၼုၼ်ၼႆႉ ႁႅင်းသိုၵ်းဢၼ်တိုၵ်ႉၸႂ်ႉယူႇၼႂ်းၼႃႈသိုၵ်းၼႆႉ မၼ်းပေႃးမႃးသလီႇႁႃၵၼ် ပေႃးမႃးႁၼ်ၵေႃႈ မႃးၼပ်ႉတွတ်ႈၸူးၵၼ်ၵေႃႈ မၼ်းပွင်ႇဝႃႈ ၶႂ်ႈဝႃႈၵိုင်ႇငၢမ်ႇၵၼ်ယူႇၶႃႈၼေႃႈ။ ၶႂ်ႈဝႃႈၵိုင်ႇငၢမ်ႇၵၼ်ယူႇၵူၺ်း။ ၵမ်းၼႆႉ ပေႃးမႃးတူၺ်းၶိူင်ႈမိၼ်တိုၵ်းၼေႃႈ ပေႃးၶိူင်ႈမိၼ်တိုၵ်းၼႆႉ ဢၼ်တွတ်ႈမၼ်း ၶိူင်ႈမိၼ်မၼ်းမီးလၢႆမဵဝ်းၶႃႈၼေႃႈ။ ၶိူင်ႈမိၼ်တေႃႉတၢင်ႇၵူၼ်းၼႆႉ ၶိူင်ႈမိၼ်ၸူႇၸူမ်းၼႆႉ ၶိူင်ႈမိၼ်တိုၵ်း ဢၼ်ၼၼ်ႉၼႆႉ မၼ်းတေမီးလၢႆလၢႆမဵဝ်း ၸိုဝ်ႈၶွင်မၼ်းၶႃႈၼေႃႈ။ ၵေႃႈ ဢၼ်ၼၼ်ႉတႄႉ ၽွမ်ႉတိုၵ်းၶႃႈၼေႃႈ။ ၽွမ်ႉတိုၵ်းၼႆႉ မၼ်းတေမီး ဢိတ်ႇသရေးၼႆႉ တေမီးယူႇ 345 လမ်းၶႃႈၼေႃႈ။ 345 လမ်း ဢၼ်ၼႆႉ ၶိူင်ႈမိၼ်ဢၼ်ၶိုတ်းၵၢပ်ႈဢၼ်ၼၼ်ႉ ၽွမ်ႉတိုၵ်း။ ၵမ်းၼႆႉ ၽၢႆႇတၢင်းဢီႇရၢၼ်းၶဝ် သမ်ႉမီးယူႇ 312 လမ်းၵူၺ်းၼႆၶႃႈၼေႃႈ။ ၵႂႃႇၵၼ်ဢိတ်းဢွၼ်ႇၼၼ်ႉၵေႃႈၼႃႇ။ ၵေႃႈမီးယူႇတၢင်းၼႂ်းလူးလူး ၵႂႃႇၵၼ်ဢိတ်းဢွၼ်ႇၼၼ်ႉၵေႃႈၼႃႇ။ ၵမ်းၼႆႉ ႁဝ်းၶိုၼ်းမႃးတူၺ်းထႅင်ႈ ဢၼ်ၼၼ်ႉတႄႉ တေပဵၼ်ပိုၼ်ယႂ်ႇၶႃႈၼေႃႈ၊ ၵွင်ႈလူင်ၶႃႈၼေႃႈ၊ ၵွင်ႈလူင် ယိုဝ်းၶၢမ်ႈမိူင်းတေႃႇမိူင်းၸူးၵၼ်ၼၼ်ႉ ၽၢႆႇတၢင်းဢိတ်ႇသရေးၶဝ် တေမီးယူႇ 530 ၼေႃႈ၊ 30 လဝ်း ဢၼ်ယႂ်ႇယႂ်ႇမၼ်းၼၼ်ႉၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းဢီႇရၢၼ်းၼႆႉ မီးပဵၼ် 6,798 ၶႃႈ။ ဢၼ်ၼၼ်ႉတႄႉ ယူႇတီႈၼမ်ႉၵတ်ႉၼၼ်ႉၶႃႈၼေႃႈ။ ပေႃးဝႃႈတၢင်းၼမ်ဝႃႈတႄႉ ဢီႇရၢၼ်းၼႆႉ ၼမ်လိူဝ်ၶႃႈၼေႃႈ။ ပေႃးဝႃႈဢဝ်ပိုၼ်ယႂ်ႇ ၶိူင်ႈလူင်ၶႃႈၼေႃႈ၊ ၶိူင်ႈၵွင်ႈလူင်။ ၵမ်းၼႆႉသမ်ႉ ႁႄႇလီၶွပ်ႉတႃႇၶႃႈၼေႃႈ၊ ႁႄႇလီၶွပ်ႉတႃႇၼႆႉ ၵမ်ႈၼမ်ၵေႃႈ တေၸႂ်ႉသူင်ႇႁႅင်းၵူၼ်းႁႅင်းသိုၵ်းၼေႃႈ။ ၸိူင်ႉၼၼ်တႄႉ ႁႄႇလီၶွပ်ႉတႃႇၼႆႉ ဢိတ်ႇသရေးၼႆႉ မီး 43 လမ်း။ ၵမ်းၼႆႉသမ်ႉ ဢီႇရၢၼ်းၼႆႉ မီးယူႇ 57 လမ်းၼေႃႈ၊ ၵႂႃႇၵၼ်ဢိတ်းဢွၼ်ႇၵေႃႈၼေႃႈ။ တီႈၼႆႈၼႆႉ ပွင်ႇဝႃႈ ဢီႇရၢၼ်းၵေႃႈ ၼမ်လိူဝ်ယူႇ။ ၵမ်းၼႆႉ ႁိူဝ်းလမ်ၼမ်ႉၶႃႈၼေႃႈ၊ ႁိူဝ်းလမ်ၼမ်ႉ ႁိူဝ်းလမ်ၼမ်ႉ တႃႇတေသူင်ႇႁႅင်းသိုၵ်း တႃႇတေတိုၵ်းၵၼ်တႂ်ႈၼမ်ႉၼၼ်ႉၶႃႈၼေႃႈ။ တီႈၼႆႈၼႆႉ ဢိတ်ႇသရေးၼႆႉ မီးႁႃႈလမ်းၵူၺ်း၊ ၵူၺ်းၵႃႈ ဢီႇရၢၼ်းၼႆႉ မီးယူႇ 17 လမ်းၶႃႈၼေႃႈ။ ပွင်ႇဝႃႈ ဢီႇရၢၼ်းၼႆႉ ၼမ်လိူဝ်ဢိတ်ႇသရေးၼေႃႈ၊ ၼမ်လိူဝ်ဢိတ်ႇသရေး။ ၵူၺ်းၵႃႈဝႃႈ ႁဵတ်းဢၼ်လႆႈႁႅင်းသိုၵ်းၵေႃႈ ဢီႇရၢၼ်ႇၼမ်လိူဝ်ၼႃႇ ႁႅင်းၶိူင်ႈၸႂ်ႉတၢင်းတိုဝ်းၵေႃႈ ဢီႇရၢၼ်ႇၼမ်လိူဝ်။ ၵူၺ်းၵႃႈ ႁဵတ်းဢၼ်လႆႈ ဢိတ်ႇသရေးၼႆႉ ႁတ်းသူႈဢီႇရၢၼ်ႇ ယွၼ်ႉပိူဝ်ႈ ၼိုင်ႈၼႆႉ ဢီႇရၢၼ်ႇၼႆႉ ဢၼ်ႁႄႉၵင်ႈတၢင်းၵၢင်ႁၢဝ်မၼ်း ပဵင်းပေႃးမၼ်းဢေႇ ယဝ်ႉၵေႃႈ ဢမ်ႇၶိုတ်းၵၢပ်ႈ။ ၵမ်းၼႆႉ ဢိတ်ႇသရေးသမ်ႉ မီးဢၼ်ႁႄႉၵင်ႈတၢင်းၵၢင်ႁၢဝ်ၼႆႉ ၶိုတ်းၵၢပ်ႈ မီးပႃးၶွင်ၾရင်ႇသဵတ်ႈ မီးပႃးၶွင်ဢိတ်ႇသရေး ဢၼ်ထဝ်ႈယႂ်ႇတၢင်းၵူၺ်းၶဝ် ဢၼ်လၼ်ႇတူမ်ႇၼေႃႈ ယဝ်ႉၵေႃႈ ပႃးတင်းၶွင်ဢင်းၵိတ်ႉၼေႃႈ ဢဝ်ပႃး ဢဝ်ၶွင်ဢမေႇရိၵၢၼ်ႇ တီႈၼႆႈမၼ်းပဵၼ်ဢူၺ်းလီၶႃႈၼေႃႈ ၶႃႈၼေႃႈ ၶဝ်ၸိူဝ်းၼႆႉၵေႃႈ ၽွမ်ႉတႃႇတေၸွႆႈႁႄႉၵင်ႈတၢင်းၵၢင်ႁၢဝ်။ ၵမ်းၼႆႉ ႁႅင်းတင်းသွင်ၽၢႆႇ သင်ၸိူဝ်ႉဝႃႈ မၢင်ၵၼ်မႃးၼႆ ဢူၺ်းလီ ဢၼ်တႃႇတေမႃးၸွႆႈၵၼ်ၼၼ်ႉသမ်ႉၼႆ ႁဝ်းမႃးတူၺ်း မိူၼ်ၸိူင်ႉၼင်ႇ ဢီႇရၢၼ်ႇၼႆႉ မၼ်းတေမီးတူဝ်တႅၼ်း ဢၼ်ၽွမ်ႉၶဝ်ႈတိုၵ်းၼႆႉ ၼိုင်ႈၼႆႉ တေမီးၸုမ်းႁိတ်ႉသ်ပူဝ်ႇလႃႉၼေႃႈ ႁိတ်ႉသ်ပူဝ်ႇလႃႉၼႆႉတႄႉ ဢိတ်ႇသရေးထုပ်ႉၵၼ်ၼႆႉ ၸမ်တေလူမ်ႉဢႃႉၼႃႇ ထုပ်ႉၼႆႉ ႁႅင်းၼႃႇလႃႇ ဢမ်ႇၶႂ်ႈလုၵ်ႉၶိုၼ်ႈလႆႈဢႃႉ ၵူၼ်းလူင်ႁေႃတၢႆၼႆႉ ဢမ်ႇၶႂ်ႈမီးတူဝ်တႅၼ်းဢဝ်ၶႃႈၼႃႇ။ ၵမ်းၼႆႉ ႁႃးမၢတ်ႉ ႁႃးမၢတ်ႉၼႆႉၵေႃႈ လိူဝ်သေယူႇၼႂ်းႁူးလိၼ်ၵေႃႈ ဢမ်ႇၸၢင်ႈၵႂႃႇယူႇတီႈလႂ် ဢွၵ်ႇမႃးၼိူဝ်လိၼ်ၵေႃႈ ၺႃးၵိၼ် ၸမ်တေယွၵ်းယွႆးမိူၼ်ၵၼ်။ ဢၼ်ၼႆႉပဵၼ်တူဝ်တႅၼ်း တႃႇတေတၢႆတႅၼ်းတၢင်းဢီႇရၢၼ်ႇ။ ၵမ်းၼႆႉ မီးႁူႇတီႇ ဢၼ်ယူႇဝႆႉၼႂ်းမိူင်းယေႇမႅၼ်ႇၼေႃႈ ႁူႇတီႇၼႆႉၵေႃႈ တၢင်းၼိုင်ႈၵေႃႈ ၺႃးဢမေႇရိၵၢၼ်ႇထုပ်ႉၼေႃႈ၊ ထႅင်ႈတၢင်းၼိုင်ႈၵေႃႈ ၺႃးလူင်ပွင်ၸိုင်ႈယေႇမႅၼ်ႇထုပ်ႉ၊ ထႅင်ႈတၢင်းၼိုင်ႈၵေႃႈ ၺႃးသႃႇဢုထုပ်ႉ။ ပွင်ႇဝႃႈ ဢၼ်တူဝ်တႅၼ်း ဢၼ်တႃႇတေမႃးတၢႆတႅၼ်းတၢင်းဢီႇရၢၼ်ႇ မိူၼ်ၸိူင်ႉၼင်ႇယေႇမႅၼ်ႇၼႆႉ ႁႅင်းသိုၵ်းတႄႉၵေႃႈ တေမီးယူႇမွၵ်ႈႁူဝ်သႅၼ်မၼ်း။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ မၼ်းၵေႃႈၺႃးၵိၼ်ၼမ်ၼႃႇယဝ်ႉၶႃႈၼေႃႈ။ ၵႂၢင်းႁိူဝ်းမိၼ်ဝႃႈ ၵႂၢင်းတီႈတႃႈႁိူဝ်းဝႃႈ သင်သေ ဢိတ်ႇသရေးၵေႃႈထုပ်ႉ ဢမေႇရိၵၢၼ်ႇၵေႃႈထုပ်ႉယဝ်ႉတႄႉၼႆႉ ဢမ်ႇၶႂ်ႈၵိုတ်းလိူဝ်သင်တႄႉတႄႉၶႃႈၼႃႇ။ မိူၼ်ၸိူင်ႉၼင်ႇယေႇမႅၼ်ႇၼေႃႈၶႃႈၼႃႇ မိူၼ်ၸိူင်ႉၼင်ႇႁူႇတီႇ ပွင်ႇဝႃႈ တူဝ်တႅၼ်းၶွင်ဢီႇရၢၼ်ႇၼႆႉ ႁႅင်းၼႆႉ ဢူၼ်ႈႁႅင်းၼႃႇယဝ်ႉၶႃႈၼေႃႈ။ ၵမ်းၼႆႉ ဢၼ်ၼႆႉ ၶဝ်ၸိူဝ်းၼႆႉ တူဝ်တႅၼ်းၸိူဝ်းၼႆႉ ဢမ်ႇၸႂ်ႈဝႃႈ ယူႇၼႂ်းၼႃႈမိူင်းတေႃႇမိူင်း ဢၼ်တႅၼ်းၵၼ်ၶႃႈၼႃႇ။ မၼ်းပဵၼ်ၼႂ်းၼႃႈၸုမ်းယိပ်းၵွင်ႈၵၢင်ႇ ဢၼ်မိူင်းၼိုင်ႈလႄႈမိူင်းၼိုင်ႈ မႃးပဵၼ်တူဝ်တႅၼ်း တွၼ်ႈတႃႇဢီႇရၢၼ်ႇ မွၵ်ႈၵႃႈၼၼ်ႉၵူၺ်း။ ၵမ်းၼႆႉ ႁဝ်းဢဝ်မႃး ၼႂ်းၸိုင်ႈမိူင်းတေႃႇၸိုင်ႈမိူင်း ဢၼ်လႂ်တီႈပဵၼ်ဢူၺ်းလီၵၼ် ၽွမ်ႉတႃႇတေၸွႆႈၵၼ်ၼၼ်ႉၼႆႉ ပေႃးမႃးတူၺ်းတၢင်းဢိတ်ႇသရေးတႄႉ မီးဢမေႇရိၵၢၼ်ႇၼႆႉ တဵမ်တူဝ်ဝႆႉ ပႃးတႃႇတေၸွႆႈၶႃႈၼေႃႈ။ ဢမေႇရိၵၢၼ်ႇၼႆႉတႄႉ ၼႄႈၼွၼ်း တႃႇတေၸွႆႈ။ ၵမ်းၼႆႉ ဢီႇရၢၼ်ႇၼႆႉ မီးရတ်ႉသျႃးၼေႃႈ ဢၼ်တႃႇတေဢဝ်ႁႅင်းသိုၵ်းၸွႆႈဢီႇရၢၼ်ႇလႆႈ မီးရတ်ႉသျႃး။ ၵူၺ်းၵႃႈ ရတ်ႉသျႃးၼႆႉ ၸွင်ႇမၼ်းတေႁတ်းၸွႆႈ ယွၼ်ႉပိူဝ်ႈ ဢိတ်ႇသရေးလႄႈ ရတ်ႉသျႃးၼႆႉ ၶဝ်သမ်ႉလႆႈမီးလွင်ႈၽိတ်းထၢင်ၵၼ်ၼႃႇ။ ဢိတ်ႇသရေးလႄႈ ရတ်ႉသျႃးၼႆႉၵေႃႈ ယၢမ်ႈၸွႆႈၵၼ် တၢင်းၵၢၼ်သိုၵ်းမႃးၼႃႇ။ ၵမ်းၼႆႉ ဢီႇရၢၼ်ႇၼႆႉ ဢမေႇရိၵၢၼ်ႇတႄႉၵေႃႈ ဢီႇရၢၼ်ႇၼႆႉ ၺႃးၽူႈၶဵၼ် မိူၼ်ၸိူင်ႉၼင်ႇ သႃႇဢုၼေႃႈ တင်းၶဝ်ၼႆႉ ၶဝ်ပဵၼ်မုသလိမ်ႇၵၼ် ၵဝ်ၵေႃႈဝႃႈ ၶဝ်ဢမ်ႇမႅၼ်ႈၵၼ် ယွၼ်ႉပိူဝ်ႈၶဝ်ႁိမ်ပၢင်ႇလၢႆႇၵၼ် ယဝ်ႉၵေႃႈ ၶႂ်ႈႁိမ်ၵၼ် ပဵၼ်မႁႃႇဢမ်းၼၢတ်ႈ တၢင်းတႃဝၼ်းဢွၵ်ႇၵၢင်ၶႃႈၼေႃႈ။ တင်းသႃႇဢု သႃႇဢုၼႆႉ ႁဵတ်းၵေႃႉဢမေႇရိၵၢၼ်ႇ ၵမ်းၼႆႉ ဢီႇရၢၼ်ႇၵေႃႈ မိူၼ်တင်းၵၼ်ၵေႃႈ ပဵၼ်ဢူၺ်းလီဢမေႇရိၵၢၼ်ႇၵေႃႈ ဝၢႆးလင်မႃး မၼ်းၵႂႃႇၸူးရတ်ႉသျႃးဝႆႉၼၼ်ႉၶႃႈၼေႃႈ။ ပွင်ႇဝႃႈ ဢီႇရၢၼ်ႇၼၼ်ႉ သင်ဝႃႈတိုၵ်းၵၼ်တင်းဢိတ်ႇသရေးတႄႉတႄႉ ႁႅင်းတႃႇတေၶဝ်ႈမႃးၸွႆႈတိုၵ်းၼၼ်ႉၼႆ မိူၼ်ၸိူင်ႉၼင်ႇ ရတ်ႉသျႃးၼႆႉ ၶၢဝ်းယၢမ်းမိူဝ်ႈလဵဝ်ၵေႃႈ လႆႈၺႃးယူးရူပ်ႉၶဝ်ၼေႃႈ။ ယူႇၶရဵၼ်းၼႆႉ လွင်ႈယႂ်ႇ ယူႇၶရဵၼ်းၼႆႉ ပဵၼ်ႁူဝ်ၼမ်းၼႃႈ ၶဝ်တိုၵ်း ၶဝ်ႁပ်ႉမိုဝ်း ၵူၺ်းၵႃႈ ဢၼ်ပၼ်ႁႅင်းယူႇၶရဵၼ်းၼႆႉ သမ်ႉပဵၼ်ယူးရူပ်ႉ ႁူမ်ႈပႃးတင်းလုၵ်ႈၸုမ်းၼႃႇတူဝ်ႇၼေႃႈ ႁူမ်ႈပႃးတင်းဢမေႇရိၵၢၼ်ႇၶဝ် ၸိူဝ်းၼၼ်ႉၼႆႉ ပဵၼ်တူဝ်တႅၼ်း ဢၼ်တႃႇတေၵႂႃႇမၢင်ႇရတ်ႉသျႃး ဢၼ်ရတ်ႉသျႃးမႃးမၢင်ႇၶဝ်။ ၵမ်းၼႆႉ သင်ၸိူဝ်ႉပဵၼ် သင်ဝႃႈမၢင်ႇၵၼ်မႃးၼႆ ၸွင်ႇရတ်ႉသျႃးတေၸၢင်ႈဢဝ်ႁႅင်းသိုၵ်းမႃးၸွႆႈဢီႇရၢၼ်ႇ ဢၼ်ၼၼ်ႉပဵၼ်ထႅင်ႈလွင်ႈၼိုင်ႈၶႃႈၼေႃႈ။ ၵမ်းၼႆႉ ၶႄႇတႃၽီလူး မၼ်းယူႇလွၵ်းလႂ်လႃႇ ၼႂ်းဢီႇရၢၼ်ႇၼႆႉၼႆ တႄႉတႄႉမၼ်းၵေႃႈ ပဵၼ်ဢူၺ်းလီတၢင်းၵၢၼ်သိုၵ်းယူႇ တၢင်းဢီႇရၢၼ်ႇၼႆႉၶႃႈၼႃႇ ပဵၼ်ဢူၺ်းလီတၢင်းၵၢၼ်သိုၵ်း။ ၵူၺ်းၵႃႈဝႃႈ ႁဝ်းၶႃႈႁၼ် မိူၼ်ၸိူင်ႉၼင်ႇ တီႈရတ်ႉသျႃးလႄႈ ယူႇၶရဵၼ်းမၢင်ႇၵၼ် ၶႄႇၵေႃႈလၢတ်ႈဝႃႈ ဢမ်ႇယုင်ႈၸွမ်း တေယူႇၵၢင် ၵူၺ်းၵႃႈမၼ်းယူႇၵၢင်ၵေႃႈ မၼ်းၸွႆႈရတ်ႉသျႃးတဵမ်တီႈၵေႃႈ ၵူၺ်းၵႃႈမၼ်းၸွႆႈႁႅင်းသိုၵ်းတႄႉတႄႉ မၼ်းၵေႃႈလႆႈပွႆႇသိုၵ်းတူဝ်တႅၼ်းမၼ်းၵႂႃႇႁႂ်ႈၼႆ မိူၼ်ၸိူင်ႉၼင်ႇၶႄႇၶႃႈၼေႃႈ။ ပွင်ႇဝႃႈၶႄႇၼႆႉႁႃႉ မၼ်းမီး တေမီးၵျႃႇပၢၼ်ႇ မီးၵဝ်းလီတႂ်ႈ မီးၾိလိပ်ႉပိၼ်း မီးထႆႇဝၢၼ်ႇၼႆႉ လွၵ်ႉဝႆႉတၢင်းၼႆႉၼေႃႈ။ တႄႇဝႃႈၶႄႇတႃႇတေမႃးၸွႆႈဢီႇရၢၼ်ႇၼၼ်ႉၵေႃႈ တေယၢပ်ႇယူႇၼႃႇ။ ဢိတ်ႇသရေး ပေႃးဝႃႈၶႄႇမႃးၸွႆႈဢီႇရၢၼ်ႇ ဢိတ်ႇသရေးၵေႃႈ တေၶိုၼ်းၸွႆႈ ထႆႇဝၢၼ်ႇ ၾိလိပ်ႉပိၼ်း ၵဝ်းလီတႂ်ႈ ၵျႃႇပၢၼ်ႇ မၼ်းတေမႃးၼႅဝ်းၼႆႉထႅင်ႈၼေႃႈ။ တႄႇဝႃႈ ဢူၺ်းလီၽႂ် ဢူၺ်းလီမၼ်း တႄႇဝႃႈ ၵမ်းၼႆႉ မႃးတူၺ်းၼႆႉၼႆ ၸွင်ႇမၼ်းတေၸၢင်ႈလုၵ်ႉဢဝ်တီႈပၢင်တိုၵ်းသွင်ၸိုင်ႈမိူင်းၼႆႉသေလႄႈ ယဵၼ်းပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ႁႃႉၼႆ ထၢင်ႇတႄႉ တေဢမ်ႇပဵၼ်လႆႈၶႃႈၼေႃႈ။ ထၢင်ႇတႄႉ တေဢမ်ႇပဵၼ်လႆႈ ယွၼ်ႉပိူဝ်ႈၼႆ ၼိုင်ႈၼႆႉ ရတ်ႉသျႃးၵေႃႈ ဢမ်ႇလႅပ်ႈတေၸၢင်ႈဢဝ်ႁႅင်းသိုၵ်းၶဝ်ႈမႃးၸွႆႈဢီႇရၢၼ်ႇၼႃႇ။ ယွၼ်ႉပိူဝ်ႈၼႆ ပေႃးဝႃႈရတ်ႉသျႃးဢဝ်ႁႅင်းသိုၵ်းၶဝ်ႈမႃးၸွႆႈဢီႇရၢၼ်ႇၼႆ ဢၼ်ပဵၼ်ဢူၺ်းလီဢိတ်ႇသရေးၼၼ်ႉၵေႃႈ တေၶိုၼ်းၵႂႃႇႁူမ်ႈယူႇၶရဵၼ်းထႅင်ႈတၢင်း ႁႂ်ႈမၢင်ႇရတ်ႉသျႃးထႅင်ႈတၢင်းၼေႃႈ။ ဢိတ်ႇသရေးၼၼ်ႉၵေႃႈ တေၸၢင်ႈဢဝ်ၶိူင်ႈလၢၵ်ႈၼၢၵ်ႈမၼ်း ၸိူဝ်းဢၼ်မီးဝႆႉၸိူဝ်းၼၼ်ႉ ၵမ်ႈၽွင်ႈ ၵႂႃႇပၼ်ယူႇၶရဵၼ်း မၢင်ႇရတ်ႉသျႃးထႅင်ႈတၢင်း။ ဢၼ်ၼႆႉ ရတ်ႉသျႃးၵေႃႈ မႆႈၸႂ်ၼႃႇ မၼ်းၵေႃႈ ဢမ်ႇႁတ်းမႃးယုင်ႈဢိတ်ႇသရေးတႄႉတႄႉ ယွၼ်ႉပိူဝ်ႈ ဢမ်ႇၶႂ်ႈၸၼ်ပၢင်တိုၵ်းၼႆႉ လုၵ်ႉလၢမ်းထႅင်ႈၼၼ်ႉၶႃႈၼႃႇၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ တင်းသွင်ၽၢႆႇ ဢီႇရၢၼ်ႇလႄႈ ဢိတ်ႇသရေးၼႆႉ တင်းသွင်ၽၢႆႇ ၵၢဝ်ႇႁႃၵၼ်ဝႃႈ မီးၼိဝ်းၶလီးယႃး။ ၵမ်းၼႆႉ ဢီႇရၢၼ်ႇၵေႃႈဝႃႈ ႁဝ်းႁၼ်ယဝ်ႉ တီႈႁဵတ်းၼိဝ်းၶလီးယႃး ၶွင်ဢိတ်ႇသရေး။ ၵမ်းၼႆႉ ဢိတ်ႇသရေးၵေႃႈ ႁဝ်းႁၼ်ယဝ်ႉ တီႈႁဵတ်းၼိဝ်းၶလီးယႃး ၶွင်ဢီႇရၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ဝႃႈ တတ်းၾႆးတူၼ်ႈလူမ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉႁဝ်းႁႃတႅပ်းတတ်းပၼ်ႁႃ တၢင်းတီႈငဝ်ႈမၼ်းၼႆႉ ဢိတ်ႇသရေးၵေႃႈ ၸႂ်ႉ ขีปนาวุธ ၸႂ်ႉတရူၼ်း ၸႂ်ႉၶိူင်ႈမိၼ်ၼႆႉ ယိုဝ်းသႂ်ႇၶူင်းသၢင်ႈ တီႈႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ၶွင်ဢီႇရၢၼ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ၵမ်ႇၽႃႇၼႆႉ ဢွၼ်ၵၼ်ပၵ်းတႃတူၺ်း တႄႉတႄႉဝႃႈၶႃႈၼေႃႈ။ တင်းသွင်မိူင်းၼႆႉ ယုမ်ႇယမ်ဝႃႈ ပီႈၼွင်ႉၶဝ် တေပွင်ႇၸႂ်မိူၼ်ၵၼ် တေၵဵၵ်ႈသူင်ႇမိူၼ်ၵၼ်ၼႆ။ ဢၼ်ဢမ်ႇပႆႇပွင်ႇၸႂ် ဢၼ်ဢမ်ႇၵဵၵ်ႈသူင်ႇမိူၼ်ၵၼ်ၼၼ်ႉၵေႃႈ ၶႃႈယင်းမီးတၢင်းမုင်ႈမွင်းဝႃႈ ဝၼ်းမိူဝ်းၼႃႈ ယဝ်ႉၸၢင်ႈပွင်ႇၸႂ်ၼႆၶႃႈၼေႃႈ။ မႂ်ႇသုင် ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၶဝ် ၵူႈၵေႃႉၶႃႈ။ မႂ်ႇသုင်ၶႃႈ။